မႂ်ႇသုင်ၶႃႈ။ ၵူၼ်းၵေႃႉၼိုင်ႈ ထုၵ်ႇၺႃးတုၵ်ႉၵႄႇၶူပ်း ႁဵတ်းၸိူင်ႉႁိုဝ်လၢႆးလႂ်ၵေႃႈ တိုၼ်းဝႃႈဢမ်ႇယွမ်းပွႆႇလႃးလႃးၼႆၶႃႈဢေႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းၸၢႆးၵေႃႉၼိုင်ႈ မိူဝ်ႈတႄႇမၼ်းၼႆႉတႄႉၵေႃႈ ၶိုင်တေၺွပ်းတုၵ်ႉၵႄႇၼႆၶႃႈဢေႃႈ။ ၵူၺ်းၵႃႈ ဢဝ်ၵႂႃႇဢဝ်မႃးၼႆႉၵေႃႈ သမ်ႉထုၵ်ႇၺႃးတုၵ်ႉၵႄႇၼႆႉ ၶူပ်းတီႈမိုဝ်းၼႆၶႃႈ။ မၼ်းၸၢႆးၼႆႉၵေႃႈ ၸႂ်ႉလၢႆးတၢင်းလၢႆလၢႆး ႁဵတ်းၸိူင်ႉႁိုဝ်ၵေႃႈ တုၵ်ႉၵႄႇၼၼ်ႉ ဢမ်ႇယွမ်းဢႃႈပၢၵ်ႇ ဢမ်ႇယွမ်းပွႆႇလႃးလႃးၼႆၶႃႈၼေႃႈ။ မၼ်းၸၢႆးၵေႃႈ ဢမ်ႇႁူႉတေလႆႈႁဵတ်းၸိူင်ႉႁိုဝ်ယဝ်ႉၼႆသေလႄႈ လိုၼ်းသုတ်းၼႆႉၵေႃႈ ဢဝ်တၢင်းမိတ်ႈၼႆႉႁႅဝ်ၵေႃႈ တႅပ်းတီႈၶေႃးတုၵ်ႉၵႄႇၶႃႈ ပူတ်းၵႂႃႇယဝ်ႉဝႃႈၼႆသေတႃႉ ၵိုတ်းႁူဝ်ၵူၺ်းၵေႃႈ တိုၼ်းဝႃႈဢမ်ႇယွမ်းပွႆႇလႃးလႃး ႁဵတ်းၸိူင်ႉၼႆၶႃႈၼႃ။ မၼ်းၸၢႆးၵေႃႈ ဢမ်ႇႁူႉတေလႆႈႁဵတ်းႁိုဝ်ယဝ်ႉၼႆ လိုၼ်းသုတ်းၵေႃႈ ၵႂႃႇႁႃမေႃယႃတီႈႁူင်းယႃႁဵတ်းၼႆဢေႃႈ။ ၵွပ်ႈပိူဝ်ႈဝႃႈ မၼ်းၸဵပ်း မၼ်းၵႅၼ်ႇ မၼ်းမူၺ်ႈႁႅင်းၼႃႇၼႆၶႃႈ။ လွင်ႈၼႆႉ လၢႆလၢႆၵေႃႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ပေႃးဝႃႈၺႃးတုၵ်ႉၵႄႇၶူပ်းၼႆၼၼ်ႉတႄႉၵေႃႈ တေလႆႈပႂ်ႉၾႃႉၽႃႇ ဢမ်ႇၼၼ်ၵေႃႈ ၾႃႉႁွင်ႉ မၼ်းၸင်ႇၵွႆႈပွႆႇ မၼ်းၸင်ႇၵွႆႈဢႃႈပၢၵ်ႇမၼ်း ႁဵတ်းၼႆၼၼ်ႉၼႃႇၼေႃႈ။ ၵူၺ်းၽိူဝ်ႇဝႃႈ ႁွတ်ႈထိုင်ၵႂႃႇတီႈႁူင်းယႃယဝ်ႉၼႆ မေႃယႃၶဝ်ၼႆၵေႃႈ ဢဝ်တၢင်းၵိမ်းၼႆႉ ဢႃႈပၢၵ်ႇတုၵ်ႉၵႄႇၼၼ်ႉ ဢမ်ႇလၢႆၵမ်းၼႆၵေႃႈ တုၵ်ႉၵႄႇၼၼ်ႉၵေႃႈ လုတ်ႇဢွၵ်ႇမႃး ႁဵတ်းၸိူင်ႉၼႆၶႃႈၼေႃႈ။ ဝၢႆးလင်သေ ၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇၼႆၵေႃႈ မီးၵူၼ်းတီႈဢၼ်ပိူၼ်ႈမီးတူဝ်ထူပ်းယၢမ်ႈလဵင်ႉတုၵ်ႉၵႄႇၼၼ်ႉ မႃးတႅမ်ႈတၢင်ႇပၼ်တၢင်းႁၼ်ထိုင်ဝႃႈ သင်ဝႃႈၺႃးတုၵ်ႉၵႄႇၶူပ်း ပေႃးဝႃႈၼႆၸိုင်ၼႆ ပေႃးဝႃႈႁဝ်းၶႃႈၸၼ်တိၵ်းတိၵ်းၵေႃႈ မၼ်းယိင်ႈၶႅၼ်းတေမၼ်ႈတိၵ်းတိၵ်းယဝ်ႉ သူပ်းမၼ်းၼႆႉ ၶဵဝ်ႈမၼ်းၼႆႉ မၼ်းပွႆႇၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵေႃႈမၼ်းၼၼ်ႉလႄႈ လွၵ်းလၢႆးမၼ်းၼႆႉတႄႉၵေႃႈ ပွႆႇၼိမ်ၼိမ်ႁေ မၼ်းတေၶၢႆႉဢွၵ်ႇႁင်းၵေႃႉလဵဝ်မၼ်း ဢမ်ႇၼၼ်ၵေႃႈ ဢဝ်ၼမ်ႉဢႅလ်ႇၵေႃႇႁေႃးၼႆႉ ယွတ်ႇႁႂ်ႈသူပ်းမၼ်းၼႆၵေႃႈ မၼ်းတေၶၢႆႉဢွၵ်ႇမႃးၵူၺ်း ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈ ပေႃးဢမ်ႇၸႂ်ႈၸိူင်ႉၼၼ်တႄႉၵေႃႈ ႁဵတ်းသင်လႄႈဝႃႈၼၼ်ၼႆ တုၵ်ႉၵႄႇၼႆႉ ပေႃးဝႃႈမၼ်းၶူပ်းယဝ်ႉၼႆ မၼ်းတေလွၵ်ႉဝႆႉႁႂ်ႈၼႆၶႃႈဝႃႈ။ ယိင်ႈႁဝ်းၶႃႈၸၼ်တူဝ်မၼ်းဢွၵ်ႇၵႃႈႁိုဝ်ၵေႃႈ မၼ်းယိင်ႈၶႅၼ်းတေၶူပ်းဝႆႉၵႅၼ်ႇၼႅၼ်ႈ မွၵ်ႈၵႃႈၼၼ်ႉႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈဢေႃႈ။ ၵဵဝ်ႇၵပ်းဝႆႉလွင်ႈၼႆႉၶႃႈလူး တၢင်းပေႃးတွၼ်ႈပီႈၼွင်ႉၶႃႈယူႇၼၼ်ႉ မီးလွင်ႈတၢင်းယုမ်ႇယမ်ၸိူင်ႉႁိုဝ်ၽွင်ႈၶႃႈ။ ၸွင်ႇယၢမ်ႈမီးၽူႈလႂ်ၽႂ် ယၢမ်ႈၺႃးတုၵ်ႉၵႄႇၶူပ်းၶႃႈၼေႃႈ။ ၶႃႈႁဝ်းၸၢႆးမွၵ်ႇႁွမ်ၼႆႉ ဢမ်ႇတွၼ်ႉယၢမ်ႈငိၼ်းဝႃႈ တုၵ်ႉၵႄႇၶူပ်းၵူၼ်းၶႃႈၼႃႇ။ ဢၢႆႈၵျွင်းဝႃႈ တုၵ်ႉၵႄႇၼႆႉ မေႃၶူပ်းၵူၼ်းႁႂ်ႈၶႃႈၼေႃႈ။ ၵေႃႈဢွၼ်ၵၼ်ၾၢင်ႉသတိၼမ်ၼမ်ၶႃႈၼႃႇ။ ၵူႈၵေႃႉ ႁဵတ်းၼႆ ပေႃးဝႃႈတုၵ်ႉၵႄႇၼႆႉ ၸင်ႇယုမ်ႇယမ်ဝႃႈ လၢႆတီႈလၢႆတၢင်းၵေႃႈ တေမီးၶႃႈၼေႃႈ။ ၵႆႉၵႆႉလႆႈငိၼ်းသဵင်မၼ်းႁွင်ႉၶႃႈၼႃႇ တုၵ်ႉၵႄႇ တုၵ်ႉၵႄႇၼႆၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။